မိူဝ်ႈပွၵ်ႈၼိုင်ႈၼၼ်ႉ ၸၢႆးဢွၼ်ႇလႄႈၸၢႆးၸၢႆး သွင်ၵေႃႉပဵၼ်ဢူၺ်းၵေႃႉၵၼ် မိုတ်ႈၵိုဝ်းၵၼ်ႁႅင်းတႄႉတႄႉ။ ၵမ်းၼၼ်ႉ ၶႃၸူဝ်းၵၼ်ဢွၵ်ႇၶၢဝ်းတၢင်းလႄႈ ၶီႇႁိူဝ်းမႃးၸွမ်းၵၼ် ၼႂ်းၼမ်ႉပၢင်ႇလၢႆႇ။ ၵူၺ်းၵႃႈ လႆႈထူပ်းလူမ်းလႅင်ႉလူင် ၼႂ်းၼမ်ႉပၢင်ႇလၢႆႇလႄႈ ႁဵတ်းႁႂ်ႈႁိူဝ်းၶႃလႅဝ်သေ တင်းသွင်ၵေႃႉၵေႃႈ ၸင်ႇလုၺ်းၼမ်ႉမႃးလႄႈ လႆႈၽႅဝ်ၵႂႃႇတီႈၵုၼ်ပၢင်ႇလၢႆႇဢွၼ်ႇဢၼ်ၼိုင်ႈ။ မိူဝ်ႈၽွင်းၽႅဝ်ၵႂႃႇၼိူဝ်ၵုၼ်ယဝ်ႉၼၼ်ႉ ၼႂ်းၶႃသွင်ၵေႃႉၼၼ်ႉ ၼင်ႇႁိုဝ်တေႁူႉဝႃႈ ၵေႃႉလႂ်တေပဵၼ်ၵေႃႉၵၢမ်ႇလီၼႆလႄႈ ၸင်ႇလႆႈၸႅၵ်ႇၽႄၵၼ်ယူႇ ၼိူဝ်ၵုၼ်ၼၼ်ႉ ၵေႃႉၽၢႆႇၽၢႆႇ ဝႃႈၼႆၶႃႈယဝ်ႉ။ ဝၼ်းဢွၼ်တၢင်းသုတ်းၼၼ်ႉ ၵေႃႉပဵၼ်ၸၢႆးဢွၼ်ႇၼၼ်ႉတႄႉ တႃႇတေလႆႈတၢင်းၵိၼ်တၢင်းယႅမ်ႉၼၼ်ႉ ယွၼ်းသူးဢဝ်လႄႈ ၸင်ႇလႆႈႁၼ်မႅၼ်ႈ တူၼ်ႈမၢၵ်ႇမႆႉတူၼ်ႈၼိုင်ႈ မီးၽၢႆႇဢၼ်မၼ်းယူႇၼၼ်ႉ ဝႃႈၼႆၶႃႈယဝ်ႉ။ ၵိုတ်းထႅင်ႈၸၢႆးၸၢႆးသမ်ႉ ဢမ်ႇႁၼ်တူၼ်ႈမၢၵ်ႇမႆႉသင်လႄႈ ၵႃႈလႆႈၵိၼ်ယွတ်ႈမႆႉ ဢၼ်မၼ်းႁၼ်ၼၼ်ႉၵူၺ်း ဝႃႈၼႆၶႃႈဢေႃႈ။ ထိုင်ထႅင်ႈဝၼ်းၼိုင်ႈ ၸၢႆးဢွၼ်ႇၼၼ်ႉၵူၺ်းၼင်ႇၵဝ်ႇ ၸင်ႇယွၼ်းသူးသေ လႆႈၵႂႃႇထႅင်ႈ။ မၼ်းၸၢႆးယွၼ်းသူးဝႃႈ ၶႂ်ႈလႆႈဢူၺ်းၵေႃႉႁႂ်ႈပဵၼ်ၼၢင်းယိင်းၼႆလႄႈ ယူႇဢမ်ႇႁိုင် မီးႁိူဝ်းလႅဝ်လမ်းၼိုင်ႈသေ ႁဵတ်းႁႂ်ႈၼၢင်းယိင်းၵေႃႉၼိုင်ႈ ၽႅဝ်မႃးတီႈၼိူဝ်ၵုၼ်ၽင်ႇပၢင်ႇလၢႆႇၸၢႆးဢွၼ်ႇယူႇၼၼ်ႉ ဝႃႈၼႆၶႃႈဢေႃႈ။ ႁဵတ်းၼၼ်သေ ၸၢႆးဢွၼ်ႇၼၼ်ႉၵေႃႈ ၸင်ႇယွၼ်းသူးပႃး ၶူဝ်းၼုင်ႈတၢင်းဝႆ တၢင်းၵိၼ်တၢင်းယႅမ်ႉထႅင်ႈယူႇယဝ်ႉ။ ၵမ်းလိုၼ်းၵေႃႈ ၸၢႆးဢွၼ်ႇၸင်ႇယွၼ်းသူးဝႃႈ ၶႂ်ႈလႆႈႁိူဝ်းလမ်းၼိုင်ႈ တႃႇၽၢတ်ႇဢွၵ်ႇတီႈၵုၼ်ဢၼ်ၼႆႉသေ ဝၢႆႇပွၵ်ႈမိူဝ်းၸူးႁိူၼ်းၼႆယူႇ။ ယူႇဢမ်ႇႁိုင် ႁိူဝ်းလမ်းၼိုင်ႈၵေႃႈ ၽႅဝ်မႃးတႄႉလႄႈ မၼ်းၸၢႆးသေ တင်းဢူၺ်းၵေႃႉၼၢင်းယိင်းမၼ်း ၸင်ႇႁၢင်ႈႁႅၼ်း တႃႇတေၽၢတ်ႇဢွၵ်ႇတီႈၵုၼ်ၼၼ်ႉယူႇယဝ်ႉ။ မိူဝ်ႈၽွင်းၼင်ႇၼၼ် ၶုၼ်ၽီပႃးၼိုင်ႈၵေႃႈ ၽႅဝ်မႃးသေ ထၢမ်ထိုင်မၼ်းၸၢႆးဝႃႈ မႂ်းၸၢႆးႁဵတ်းသင်လႄႈ ဢမ်ႇႁွင်ႉဢူၺ်းၵေႃႉမႂ်းၵႂႃႇၸွမ်းႁႃႉ ၼႆလႄႈ ၸၢႆးဢွၼ်ႇၵေႃႈ ၸင်ႇတွပ်ႇဝႃႈ ၸၢႆးၸၢႆးၼႆႉ ၵၢမ်ႇမၼ်းဢမ်ႇလီလူင်၊ ဢၼ်မၼ်းယွၼ်းသူးၼၼ်ႉၵေႃႈ တဵမ်ထူၼ်ႈၵေႃႈ ဢမ်ႇတဵမ်ထူၼ်ႈသေပွၵ်ႈ။ ယွၼ်ႉမၼ်းၸၢႆးလႄႈ ႁိူဝ်းႁဝ်းၸင်ႇလႅဝ်လႄႈ ႁဝ်းၶႃႈလႆႈထူပ်းလွင်ႈတုၵ်ႉၶ ၼႆႁိုဝ်ၵေႃႈဢမ်ႇႁူႉ။ ယွၼ်ႉၼၼ်လႄႈ ပွၵ်ႈၼႆႉၸိုင် ၵဝ်ၶႃႈၸင်ႇလႆႈပွႆႇပႅတ်ႈမၼ်းၸၢႆးဝႆႉဢေႃႈ။ ၵမ်းၼၼ်ႉ ၶုၼ်ၽီၵေႃႈ ၸင်ႇၶိုၼ်းသိုပ်ႇလၢတ်ႈဝႃႈ မႂ်းၸၢႆးႁဵတ်းၽိတ်းယဝ်ႉဢိူဝ်ႈၼႆ။ ဢၼ်ၵဝ်ၸဝ်ႈလႆႈၸွႆႈထႅမ်ပၼ် လွင်ႈယွၼ်းသူးမႂ်းၸၢႆးၸိူဝ်းၼၼ်ႉၵေႃႈ ပဵၼ်လွင်ႈယွၼ်းသူးတီႈဢူၺ်းၵေႃႉမႂ်းၸၢႆး ဢၼ်မၼ်းယွၼ်းသူးဢၼ်ၼိုင်ႈၼၼ်ႉယဝ်ႉ။ လွင်ႈယွၼ်းသူးမႂ်းၸၢႆးၼၼ်ႉ ၵဝ်ၸဝ်ႈဢမ်ႇလႆႈထႅမ်ပၼ်ဢီႈသင်ၼႃႇ။ ၽွင်းၼၼ်ႉၵေႃႈ ၸၢႆးဢွၼ်ႇၵိုင်ႉၵၢင်ႉ ဢၢမ်းၵႂႃႇသေ ထၢမ်ၶိုၼ်းဝႃႈ ဢၼ်ဢူၺ်းၵေႃႉၶႃႈ ၸၢႆးၸၢႆးယွၼ်းသူးၼၼ်ႉ ပဵၼ်ဢီႈသင် ၼႆၶႃႈယဝ်ႉ။ ၶုၼ်ၽီၵေႃႈ ၸင်ႇတွပ်ႇဝႃႈ ဢၼ်ဢူၺ်းၵေႃႉမႂ်းၸၢႆးယွၼ်းသူးၼၼ်ႉတႄႉ မၼ်းၸၢႆးယွၼ်းသူးဝႃႈ ယွၼ်းသူးႁႂ်ႈဢူၺ်းၵေႃႉႁၵ်ႉၵဝ်ၶႃႈ။ ဢၼ်မၼ်းယွၼ်းသူးၼၼ်ႉ ႁႂ်ႈတဵမ်ထူၼ်ႈၵူႈလွင်ႈလွင်ႈသေၵမ်းၼႆလႄႈ ၵဝ်ၸဝ်ႈၵေႃႈ ၸင်ႇလႆႈထႅမ်သၢင်ႈပၼ် လွင်ႈယွၼ်းသူးဢၼ်ၼၼ်ႉဢိူဝ်ႈ ၼႆယဝ်ႉ။ ၵွပ်ႈၼၼ်လႄႈ ၼႂ်းလုမ်ႈၾႃႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ မိူၼ်ၼၼ်ၵူၺ်းၼင်ႇၵဝ်ႇ။ လွင်ႈၵၢမ်ႇလီႁဝ်းၼၼ်ႉ ၸၢင်ႈတေၶဝ်ႈပႃးလူၺ်ႈ လွင်ႈယွၼ်းသူးပၼ် တီႈၵူၼ်းတၢင်ႇၵေႃႉတၢင်ႇၵူၼ်းၶဝ်ၼၼ်ႉၵေႃႈ ပဵၼ်လႆႈဢိူဝ်ႈၼႆ ယႃႇပေလိုမ်း။ ယဝ်ႉၵေႃႈ ဢူၺ်းၵေႃႉႁၵ်ႉလီ ဢၼ်ဝႃႈၼၼ်ႉ ဢမ်ႇဝႃႈသူတေသိူဝ်းႁႃႉ တေၶီ ၶဝ်တေယူႇၽၢႆႇသူၵူႈၶၢဝ်းယၢမ်းလႄႈ သူၵေႃႈ ယႃႇပေပွႆႇၽႃႈပႅတ်ႈမၼ်းဝႆႉၵေႃႉလဵဝ် မိူဝ်ႈသူလႆႈလီလႆႈပဵၼ်ၼၼ်ႉၼႃႇ။ မိူဝ်ႈသူလႆႈလီလႆႈပဵၼ်ၼၼ်ႉၵေႃႈ ဢမ်ႇလီလူင်လိုမ်းမၼ်းၵူၺ်းဢမ်ႇၵႃး လီၸွႆႈထႅမ်ႁွပ်ႇႁွင်ႈယုၵ်ႉယွင်ႈမၼ်းပႃး ၵူႈၸူဝ်ႈၵူႈယၢမ်းၼၼ်ႉယဝ်ႉ။